မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉ ၶႃႈတေမႃးလၢတ်ႈၼႄပီႈၼွင်ႉၶဝ် မိူဝ်ႈလဵဝ်ၼႆႉ ၶႃႈပဵၼ်ၽူႈႁွင်ႉၵႂၢမ်းၸိုဝ်ႈသဵင်လင်ဢေႃႈၶႃႈၼႃႈ။ ဢေႃႈ ယုမ်ႇၶႃႈ။ ပီႈၼွင်ႉၶဝ်တေထၢမ်ဝႃႈ မီးလၢႆလၢႆၵႂၢမ်းမႂ်း ဢၼ်ၵႂၢမ်းလၢႆလၢႆပုၵ်ႈလၢႆမႂ်းႁွင်ႉ ၵဝ်တွၼ်ႈယိၼ်းၼႂ်းပွၵ်ႈၼႆႉ ၵႂႃႇထွမ်ႇတူၺ်းၶႃႈၼႃႈ။ ယဝ်ႉ သပလိုမ်းၼႃႈၵၢႆႇ သပလၢႆၼႃႈဝိူဝ်ႇ သပလိုမ်းတႃပိူင် သဵင်ၼႃႈၵိူဝ်ႇ လႆႈထႃႈလီတိူဝ်ႉလီမိူဝ်ႇ သပလိုမ်းဢၢႆႈၽူႈ သပလိုမ်းၼင်ႇၵိုဝ်ႇ ယုမ်ႇလဵဝ်ၼင်ႇမီး သပလိုမ်းၼင်ႇႁူႉ လူႉ လူႉ ယုပ်ႈ တူႈ တူႈ ယူႇ ပဵၼ်ႁိုဝ်ၽွင်ႈၶႃႈ ၸွင်ႇၶႅမ်ႉၶႃႈႁိုဝ်။ ပီႈၼွင်ႉၶဝ်တေထၢမ်ဝႃႈ ဢၼ်မႂ်းႁွင်ႉၼႆႉ ၵႂၢမ်းဢီႈသင်လႃႇ ၶႃႈၵေႃႈဢမ်ႇႁူႉၵေႃႈ။ ၵမ်းၼႆႉ ဢၼ်ၶႃႈႁူႉ တေမီးထႅင်ႈပုၵ်ႈၼႃႈ ပီႈၼွင်ႉၶဝ်ပႆထွမ်ႇၼႃႈ။ ၵႂၢမ်းၼႆႉပဵၼ်ၵႂၢမ်းတႆးၶႃႈၼႃႈ။ တႄႇမိူဝ်ႈလႄႈ မူႇၸေႊ ၼမ်ႉၶမ်းၵေႃႈ ၵႂၢမ်းလွႆၶႃႈၸၢႆး ယင်းပႆႇမေႃ တႄႇမိူဝ်ႈလႄႈ သႅၼ်ဝီ ႁူဝ်ပၢင်ႇၵေႃႈ ၵႂၢမ်းၵူႈၵၢင်ႉၼၼ်ႉ ၶႅၼ်းဝႆႉၵႆၵႆ တႄႇမႃးလႄႈ ႁူဝ်ပူင်ၼွင်ႉဝွၼ်ႇၵေႃႈ ၵႂၢမ်းပဢူဝ်း တႄႇတေႃႇတႄႇမေႃယူႇ ဢမ်ႇလႅၼ်ႈ ဢမ်ႇဢုၺ်ႇဢုၺ်ႇ လူတွမ်လူထီႇ ၼၼ်ႉၸၢႆးပေႃးၶဝ်ႈၸႂ်ဢီႈ။ တႄႇမိူဝ်ႈလႄႈ ပၢင်သၢင်းၼႆႉၵေႃႈ ၵႂၢမ်းပီႈၼွင်ႉဝႃႉၶဝ် သမ်ႉဢမ်ႇမေႃသေဢီႈ။ တႄႇလႄႈလႂ်လႃႇ မိူင်းတႆးႁဝ်းၼႆႉ ၵိုတ်းဢမ်ႇၼမ်ယဝ်ႉယူႇၼေႃႈ။ ဢမ်ႇပွင်ႇၸႂ်ပွင်ႇၶေႃး ၽူႈဢွၼ်ႁူဝ်တႆးႁဝ်းၼႆႉ ၶဝ်ႈၵုမ်ႁဵတ်းသင်။ ယႃႇပေၵႂၢင်ႈ ယႃႇပေၵႂၢင်ႈ ယဝ်ႉသမ်ႉ သူႁဝ်း ပီႈၼွင်ႉၵူၼ်းမိူင်းၵၢင်ၸွမ်။ ပႆႇသဵင်ႈၶႃႈ မီးထႅင်ႈ ထွမ်ႇၶႃႈၼႃႈ။ ယဝ်ႉ ယဝ်ႉ ႁဝ်းလႆႈပဵၼ်ႁၵ်ႉၸႅတ်ႈ ႁၵ်ႉၸၢင်ႇ ႁၵ်ႉဢမ်ႇထၢင်ႇ ႁၵ်ႉဢမ်ႇထိူမ် ႁၵ်ႉမိူၼ်ၵဝ်ႇမိူၼ်လိူမ်ၵူၺ်း။ ယဝ်ႉ ယဝ်ႉ ယဝ်ႉ။ သမ်ႉဢဝ်တူၺ်းလႄႈ သမ်ႉပဵၼ်ႁဝ်းတူၺ်းလႄႈ ႁဝ်းၶႅပ်းၽတ်ႉၼႃႈၽၢၵ်ႇလူးၵမ်း။ ယဝ်ႉ ယဝ်ႉ ယဝ်ႉ။ ၼၢႆး ပဵၼ်ႁိုဝ်ၶႃႈလႃႇ ၸွင်ႇၶႅမ်ႉၶႃႈႁိုဝ်။ ၶႃႈဝၢင်းဢဝ်ၵႂၢမ်းၶႃႈၼႆႉ လင်ၼၼ်ႉၼႆႉ ထူၼ်ႈဢဝ်ဝႃႈ ပေႃးပီႈၼွင်ႉႁဝ်းၵႄႈၵေႃႈ ယုၵ်ႉႁူဝ်မႄႈမိုဝ်းႁႂ်ႈၼႆမႃးပၼ်ၶႃႈၼႃႈ။ ပေႃးဢမ်ႇၵႄႈၵေႃႈ တဵၵ်းၵၼ်ၶႆႈၶူဝ်ၶႃႈၼႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။